ၶမ်ႈၶိုၼ်းၼႆႉၵေႃႈ ယွၼ်းလႆႈတွင်ႈတၵ်ႉမႂ်ႇသုင် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈ။ မႂ်ႇသုင်ၵၼ် ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။